ဢိူဝ်ႈ ယႃႇၼႃႇ ႁဝ်းၶွင်လႆႈၵမ်းယိၼ်းၼႆၵမ်းႁႃႉ။ ဢႃးလူဝ်း ႁႃမႃးၼင်ႈႁႂ်ႈဝူၼ်ႉတူၺ်းၶိုၼ်း ၵူႈႁဝ်းၵူႈပွၵ်ႈၼႆႉ။ ၵေႃႈႁွႆးပဵၼ်ၵူၼ်းမီးလူင်ဝႃႈၼႃႇ။ ဢိူဝ်ႈ မီးထၢၼ်ႇႁိုဝ် မူၼ်ႈထၢၼ်ႇၼၼ်ႉၶႃႈ။ ဢေႃႈ မဵဝ်းပိူၼ်ႈမီးၼေႃႈ ဝၢၼ်ႈၼႂ်းမိူင်းၼႆႉ ၵူႈႁဝ်းမီးဢႃႈ။ ဢိူဝ်ႈ တၢၼ်ႇဢၢမ်းဝႆႉပိူၼ်ႈၼၼ်ႉလႄႈ။ ဢိူဝ်ႈ မီးဝူဝ်းလူင်ဝႃႈၼႃႇ။ ဢေႃႈ ဝူဝ်းလူင်ၼႃႇ ဢေႃႈ ယႂ်ႇၵူၼ်းဢိူဝ်ႈ။ ယႂ်ႇတႄႉၼၼ်ႉၼႃႇ။ ဢိူဝ်ႈ ၼၼ်ႉၼႃႇ။ ပေႃးဝႃႈ ၵႂႃႇလဵင်ႉၼႆ ပွႆႇဝႆႉၽၢၵ်ႇပုၼ်ႉလွႆ ယူႇၽၢၵ်ႇၼႂ်းလွႆၼႆႉ မုင်ႈႁၼ်ၼေႃႈ။ မႆႈထၢၼ်ႇ ႁူဝ်လေႃႇၼႃႇ။ ပူႇသူမီးသင်ဝႃႈ။ မီးၵွင်လူင်ဢိူဝ်ႈ။ ၵွင်လူင်။ ဢိူဝ်ႈ။ ၵွင်လူင်ယႂ်ႇတၢၼ်ႇႁိုဝ်ဝႃႈ။ ႁၼ်ၼႃႈဢိူဝ်ႈ။ ယႂ်ႇပူၼ်ႉၼႃႇယဝ်ႉ ၶဝ်ဢီႈၼႄႇ။ ဢိူဝ်ႈ မၼ်းၶျႃႉ မၼ်းၼၼ်ႉၼႆႉ ႁူဝ်ထၢၼ်ႇၼၼ်ႉၼႃႇ။ ဢေႃႈ ယႂ်ႇတၢၼ်ႇႁိုဝ်လူင်ဢႃႈ။ ၸႂ်ထၢၼ်ႇ ဝူဝ်းပေႃႈထဝ်ႈသေၼၼ်ႉလႃႈ။ ဝူဝ်းပေႃႈထဝ်ႈ ပေႃးပွႆႇဝႆႉၽၢႆႇပုၼ်ႉလွႆ ယူႇၽၢႆႇၼႆႉ ပေႃးမုင်ႈႁၼ်ၼေႃႈ။ ၵွင်ပေႃႈထဝ်ႈၵေႃႈ မိူၼ်ၼၼ်ၼႃႇဝႃႈ ဝူဝ်းဝႆႉၽၢႆႇပုၼ်ႉလွႆ ယူႇၽၢႆႇၼႆႉလႄႈ ပေႃးႁၼ်ဢိူဝ်ႈ။ ဢေႃႈ ယႂ်ႇတၢၼ်ႇၼၼ်ႉတႄႉႁႃႉ။ တႄႉဝႃႈ။ ယႂ်ႇတၢၼ်ႇၼၼ်ႉ ပေႃႈထဝ်ႈသူ ဢဝ်ၼင်ဢီႈသင်ႁဵတ်းၼႃႇဢေႃႈ။ ၼင်ဝူဝ်းပေႃႈထဝ်ႈသူၼၼ်ႉလႄႈ။ တူဝ်ၶိင်းၼႆႉ ဝႃႈဝီႈဝႃႈမႃး။ ဢမ်ႇၸႂ်ႈ ၶိင်းပဵၼ်ဢၼ်ၼၼ်ႉလူး။ ဢူဝ်ႈ တူဝ်ၼႆႉ ၶိင်းၼႆႉ ယူႇဝႃႈ ၵူၼ်းတႄႉၵူၼ်းတိုၼ်ႇၼႆႉဝႃႈ ၸၢင်ႈမိူဝ်းလႄႈၼႆႉ။ ဢေႃႈ မိူဝ်းဢေႃႈ ၼူၵ်ႉလူင်ႁဝ်းၵဝ်ၼႆႉမႃး။ ၶိင်းၸၢင်ႈဢေႃႈ ၸၢင်ႈ။ ဢိူဝ်ႈ ၵေႃႈ ဢုပ်ႇလူင် လူၵေႃႈ ဢုပ်ႇလူင်ၸႂ်ႈမႃး ၼႆၼႃႇ။